မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းၵေးသီးမႆႈၸႂ်ၵူဝ် RCSS တင်း SSPP ႁဵတ်းပၢင်တိုၵ်းၵၼ် ၶိုၼ်းထႅင်ႈၼႆၼၼ်ႉသေ တေမႃးသိုပ်ႇလူၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ သိုၵ်း RCSS တင်း SSPP ဢၼ်ဢမ်ႇတွၵ်ႇတႅၵ်ႇၵၼ်မႃး ၶၢဝ်းတၢင်း 7-8 လိူၼ်ၼႆႉ ၼႂ်းၶၢဝ်းတၢင်းဝၼ်းသွင်ဝၼ်းၼႆႉ ႁူပ်ႉၸုၼ်လေႃႇတိုၵ်းၵၼ် ပိုတ်းယိုဝ်းၵၼ်ၶိုၼ်းလႄႈ ၵူၼ်းမိူင်းတုင်ႉၵေးသီး မိူင်းၼွင် မိူင်းၼၢင်း မႆႈၸႂ်ၵူဝ်သိုၵ်းသွင်မူႇၼႆႉ ႁဵတ်းၶဵၼ်တေႃႇၵၼ်ထႅင်ႈ။ ဝၼ်းထီႉ 21 လိူၼ်ထူၼ်ႈ 9 ပီ 2022 ယၢမ်းၵၢင်ၼႂ် သိုၵ်း RCSS တင်း SSPP ယိုဝ်းၵၼ် ႁိမ်းဝၢၼ်ႈပၢင်ႇႁႆႈ ၶူဝ်ၼမ်ႉတွင်း ၼႂ်းဢိူင်ႇမိူင်းယၢႆး ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း။ သွင်ၽၢႆႇလေႃႇတိုၵ်းၵၼ် ႁိမ်းၶိုင်ႈၸူဝ်ႈမူင်းလႄႈ ၵူၼ်းမိူင်းဢၼ်ယူႇၼႂ်းမူႇဝၢၼ်ႈထုင်ႉမိူင်းၼွင် မိူင်းၼၢင်း ၼႂ်းၸႄႈဝဵင်းၵေးသီး ဢွၼ်ၵၼ်မႆႈၸႂ်ၵူဝ်သိုၵ်းသွင်ၽၢႆႇ တေႃႉၵၼ်တိုၵ်းၵၼ်ထႅင်ႈ။ ၵူၼ်းမိူင်းၵေးသီး လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးၼႆႉ ၶဝ်ယိုဝ်းၵၼ်တီႈဢိူင်ႇမိူင်းယၢႆး ႁိမ်းဝၢၼ်ႈပၢင်ႇႁႆႈဢေႃႈ။ တီႈၼၼ်ႈတႄႉ ဢမ်ႇပေႃးၵႆၵၼ်တင်းသဵၼ်ႈတၢင်းလူင်လၢႆးၶႃႈ မိူင်းၼွင်။ ၶဝ်ယိုဝ်းၵၼ်တႄႉ ႁိုင်မွၵ်ႈ 20-30 မိၼိတ်ႉၼႆႉၵူၺ်း ၼင်ႇၵဝ်ႇဝႃႈၼႆ။ ၵူၼ်းမိူင်းၼႂ်းထုင်ႉမိူင်းၼွင် မိူင်းၼၢင်း မိူင်းသလၢႆးၶုမ်ႇ ပၢင်ႇၾူၼ်း ၸိူဝ်းၼႆႉတႄႉ ဢမ်ႇၶႂ်ႈႁႂ်ႈသိုၵ်းတႆးသွင်ၸုမ်းတိုၵ်းၵၼ်၊ ၶႂ်ႈႁႂ်ႈၶဝ်ႁႃၵၼ် ႁူမ်ႈႁႃၵႄႈလိတ်ႈပၼ်ႁႃၸိူဝ်ႉၸၢတ်ႈ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းၵေးသီး ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈတၢင်းႁၼ်ထိုင်မၼ်းၼၢင်းၼင်ႇၼႆ။ ၸူးၸႂ်ၶႃႈတႄႉ ဢမ်ႇၶႂ်ႈႁႂ်ႈၶဝ်တိုၵ်းၵၼ်၊ သင်မီးၵူၼ်းပၢႆႈၽေးမႃးၼႆ တႃႇတေၸွႆႈထႅမ်ၵူၼ်းပၢႆႈၽေးၼႆႉ မၼ်းတေယၢပ်ႇ။ ယၢမ်းလဵဝ် ပိူၼ်ႈၵေႃႈဢမ်ႇမီးငိုၼ်းၵိၼ်းၸႂ်ၵၼ်တႄႉလႄႈ တႃႇတေၸွႆႈထႅမ်ၵူၼ်းပၢႆႈၽေး မိူၼ်မိူဝ်ႈၵူႈပွၵ်ႈတႄႉ တေယၢပ်ႇ၊ ႁႃၵိၼ်လဵင်ႉတွင်ႉၵူၺ်း ပေႃးယၢပ်ႇၸႂ်ၼႃႇယဝ်ႉ ဝႃႈၼႆ။ မိူဝ်ႈႁူဝ်ပီ 2021 ၽွင်းသိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်း ၶႃႈႁႅမ်ၵူၼ်းမိူင်း ၸိူဝ်းလုၵ်ႉႁိုၼ်ၼႄၵၢင်ၸႂ်ၼၼ်ႉ သိုၵ်း SSPP လႄႈ သိုၵ်း RCSS သမ်ႉႁိမ်ပိုၼ်ႉတီႈၵၼ်လႄႈ လေႃႇတိုၵ်းပိုတ်းယိုဝ်းၵၼ်။ ၵူၼ်းမိူင်းၼႂ်းၸႄႈဝဵင်းၵေးသီး မိူင်းၼွင် မိူင်းၼၢင်း မိူင်းၵိုင် လၢႆးၶႃႈ ပၢင်လူင် သီႇပေႃႉ ၵျွၵ်ႉမႄး ၼမ်ႉတူႈ ၸိူဝ်းၼႆႉ ပဵၼ်ၼမ်ႉႁူၼမ်ႉတႃ လႆႈပၢႆႈယၢၼ်ႁိူၼ်းယေးတီႈယူႇႁၢၼ်ႉ တေႃႇထိုင်ယၢမ်းလဵဝ် ၸိူဝ်းပႆႇၸၢင်ႈပွၵ်ႈၶိုၼ်းဝၢၼ်ႈၵဝ်ႇမိူင်းၼွၼ်းၵေႃႈ တိုၵ်ႉမီးယူႇႁူဝ်ၵူၼ်းၼပ်ႉပၢၵ်ႇ ဝႃႈၼႆဢေႃႈၶႃႈ။ လိုၼ်းသုတ်းၼႆႉ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။